ၼိုင်ႈ သွင် သၢမ်။ ဢူဝ်ႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ မႃးထူပ်းၶႃႈ ၼိုင်ႈဝၼ်းၶႃႈ။ မိူဝ်ႈၼႆႉ ၶႃႈၶဝ် ပဵၼ်ဝၼ်းယၢမ်းလီၶႃႈ၊ ပဵၼ်ဝၼ်းသဝ် ယဝ်ႉၵေႃႈ ၶႃႈၶဝ် မႃးတီႈ သဵၼ်ႈတၢင်းပပ်ႉၼႆႉၶႃႈ၊ ပပ်ႉ ယၢင်ႇၵုင်ႇ သထရိတ်ႉၼႆႉၶႃႈၼေႃႈ၊ သဵၼ်ႈတၢင်းပပ်ႉၼႆႉၶႃႈ။ မၼ်းမီးတီႈ ယူႇၸမ်တီႈ သီႇတီႇသႅၼ်ႇၼေႃႈ၊ သီႇတီႇသႅၼ်ႇ တီႈသွင် မၼ်းပဵၼ်တီႈႁွင်ႈၶိုၼ်းၶႃႈၼေႃႈ၊ တီႈဢၼ် ၵူၼ်းလူင်ၸၢဝ်းၶိူဝ်းတႆးႁဝ်း ဢႃႈ မႃးႁူမ်ႈတုမ်လႆႈမႃးသေၵၼ် တီႈၽူႈသွင်ႇသၢမ်တီႈၶဝ်တၢႆတီႈယၢင်ႇၵုင်ႇၼႆႉၶႃႈၼေႃႈ။ မၼ်းပဵၼ်သဵၼ်ႈတၢင်းၼႆႉၶႃႈ။ ယဝ်ႉၼႆ ပေႃးပပ်ႉၼႆႉၵေႃႈ မၼ်းမီးလၢႆမဵဝ်းၼႃႇၶႃႈၼေႃႈ။ ပပ်ႉဢင်းၵိတ်ႉဝႃႈ ပပ်ႉၶႄႇဝႃႈ ပပ်ႉမၢၼ်ႈ မၼ်းမီးၶႃႈၼေႃႈ။ မၼ်းပပ်ႉဝွၵ်းဝႃႈ ပပ်ႉသင် မၼ်းမီးၼမ်မႃးၶႃႈၼေႃႈ။ ပပ်ႉဢၢပ်ႈဝႃႈ ပပ်ႉၸဝ်ႈတၢင်းႁဝ်းဝႃႈ ပပ်ႉၸဝ်ႈထမ်ႇမဝႃႈ မၼ်းမီးၼမ်ၶႃႈ။ ၵူၺ်းၵႃႈ ၵႃႈမၼ်းၼႆႉၵေႃႈ ဢမ်ႇပႅင်းၶႃႈၼေႃႈ။ မၼ်းမီး 500 လႄႈ 500 လႄႈ ၶႂ်ႈလႆႈပပ်ႉလႂ်ၵေႃႈမီးၶႃႈ။ ဢေႃႈ ဢၼ်ၼႆႉ 1000 ၶႃႈ၊ ယဝ်ႉၵေႃႈ 2000 ၵေႃႈမီး၊ 5000 ၵေႃႈမီးၶႃႈ၊ 10,000 ပၢႆၵေႃႈမီးၶႃႈၼေႃႈ။ ဝႃႈပပ်ႉၼႆႉ မၼ်းမီးလုၼ်ႈမၼ်းယၢင်ႇၶႃႈၼေႃႈ၊ မၼ်းမီး ၶႅမ်ႉၶႅမ်ႉဢႃႈ၊ ၸိုဝ်ႈမၼ်းၶႅမ်ႉၶႅမ်ႉ မီးယၢင်ႇၶႃႈ။ ဝႃႈတီႈၼႆႈတႄႉ ပေႃးဝႃႈ ဢၼ်ၼႆႉ ၶဝ်တႅမ်ႈၵႃႈသေလႄႈဝႃႈ ပေႃးဝႃႈ ၸႂ်ႉတႄႉလႄႈယူႇၶႃႈၼေႃႈ၊ လႆႈၸိူင်ႉႁိုဝ် ဢဝ်လႆႈၶႃႈ။ ၵူၺ်းၵႃႈ ပေႃးဝႃႈ ပီႈၼွင်ႉႁဝ်းၶဝ် ၶႂ်ႈဢၢၼ်ႇလိၵ်ႈဢၢၼ်ႇလၢႆး တၢင်း ၶႂ်ႈမီးတၢင်းႁူႉႁၼ် တၢင်းႁၼ်ၵႂၢင်ႈၵေႃႈ မႃးသိုဝ်ႉပပ်ႉတီႈ ပုၵ်ႉသထရိတ်ႉၼႆႉၶႃႈၼေႃႈ။ မၼ်းမီး တႃႇပိုတ်ႇတႄႉ ဝၼ်းတိတ်ႉဝၼ်းသဝ်ၼႆႉၶႃႈ။ ပေႃးၼွၵ်ႈၸၢၵ်ႇဝၼ်းၸၼ်တေႃႇထိုင်ဝၼ်းသုၵ်း မၼ်းမီးပိုတ်ႇၶႃႈၼေႃႈ။ ပေႃးဝႃႈ ဝၼ်းတိတ်ႉဝၼ်းသဝ် မီးပိုတ်ႇၶႃႈ။ ပပ်ႉၼမ်မၼ်းၼမ်ၶႃႈၼေႃႈ။ ပေႃးၶႂ်ႈႁၼ်ၵေႃႈ မႃးတူၺ်းလႆႈၶႃႈ ပေႃးၶႃႈၼေႃႈ။ မႂ်ႇသုင်ၶႃႈ။